ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ၶႃႈတေၼႄၽၢတ်ႉသပွတ်ႉၶႃႈၼေႃႈ ၼႂ်းဢေႇၵသၢၼ် ယဝ်ႉၵေႃႈ ဢၼ်တီႈပီႈၼွင်ႉၶဝ်ယိုၼ်ႈဝတ်ႉမႂ်ႇၸႃႉၵေႃႈ ၸိူင်ႉၼႆၶႃႈၼေႃႈ။ ၼႆၶႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉ မီးပီႈၼွင်ႉၶဝ်ထၢမ်မႃးဝႃႈ ၶႃႈပဵၼ်ၵူၼ်းမိူင်းလႂ်ၼႆၶႃႈဝႃႈၼေႃႈ။ ၶႃႈပဵၼ်ၵူၼ်းတီႈဢၼ်ယူႇမိူင်းလႂ်ၵေႃႈ ပဵၼ်ၵူၼ်းမိူင်းၼၼ်ႉၼႃႇ။ ဢေႃႈၶႃႈ ယွၵ်ႇလဵၼ်ႈၶႃႈၼေႃႈ။ ၶႃႈပဵၼ်ပီႈၼွင်ႉမိူင်းမိတ်ႈၶႃႈၼေႃႈ။ ၶႃႈ ၸႃႇတိတီႈၵိူတ်ႇမိူင်းမိတ်ႈၼႆႉၶႃႈ ပေႃးၶႃႈလၢႆႉသူတ်းၼႆႉ ၶႃႈၵႆႉတႅမ်ႈလူင်းၼႃႇ ၸဝ်ႈမိူင်းမိတ်ႈ ဢၼ်ပဵၼ်ပူဝ်ႇသတႃႇၼၼ်ႉၼႃႇ ဢၼ်ပဵၼ်ပူဝ်ႇသတႃႇၼၼ်ႉ ဢၼ်ၶႃႈၶဝ်ၶဵၼ်လူင်းဝႃႈ သႂ်ႇၸိုင်ႈလၢႆးဝဵင်းမိူင်းမိတ်ႈၼႃႇ။ ဢေႃႈၶႃႈ ပီႈၼွင်ႉႁဝ်းၼေႃႈ ယူႇမိူင်းလႂ်သေဢမ်ႇဝႃႈ ၸိူဝ်းပဵၼ်ႁႅင်းၵၢၼ်ယၢၼ်မိူင်း ဢၼ်လုၵ်ႉတီႈမိူင်းတႆးသေ မႃးထိုင်မိူင်းထႆးၶႃႈၼေႃႈ။ ဢၼ်လုၵ်ႉတီႈမိူင်းတႆးသေ မႃးထိုင်မိူင်းထႆးၼႆႉၼေႃႈ ၵေႃႈ ၼႂ်းလိူၼ်ထူၼ်ႈ 12 ဝၼ်းထီႉ 15 ၼႆႉ ငိၼ်းဝႃႈပိူၼ်ႈတေပိုတ်ႇႁဵတ်းဝတ်ႉမႂ်ႇၼႃႇၼေႃႈ။ တွၼ်ႈတႃႇတၢင်းၶႃႈၼႆႉ ၵႃႈဝတ်ႉမႂ်ႇၼႆႉ ပေႃးမီးၸဝ်ႈၼၢႆး ယူႇတီႈ 7,100 ၼေႃႈ ႁပ်ႉႁဵတ်းၼႂ်းၵုင်းထဵပ်ႈၼေႃႈ။ ပေႃးဝႃႈထၢႆႇပႃးဝတ်ႉသီၶွင်ႇၼႆႉ 600 ၼႆႉ ပဵၼ် 7,700 ၶႃႈၼေႃႈ။ သူၼ်ၵႃႈၽၢတ်ႉသပွတ်ႉတႄႉ ဢမ်ႇပႃးၶႃႈ။ ၵႃႈၸႅတ်ႈလိူတ်ႈယူႇၼႂ်းၶႃႈၼေႃႈ။ ယဝ်ႉၵေႃႈ တေလႆႈမႃးသွင်ပွၵ်ႈၶႃႈၼေႃႈ။ ၸႅတ်ႈလိူတ်ႈႁႄ တူတ်ႇဢတ်ႉတလၵ်ႉႁႄ ယဝ်ႉၵေႃႈ ထၢႆႇဝတ်ႉသီၶွင်ႇႁႄၼႆၼေႃႈ။ ႁၢမ်းထႅင်ႈ ပေႃးဢမ်ႇမီးၸဝ်ႈၼၢႆးၼႆႉ ပေႃးဢဝ်တၢင်းပေႃးတိသတ်းႁဝ်းၶႃႈ ပဵၼ်ၸဝ်ႈၼၢႆးၼႆႉ 8,100 ပေႃးထၢႆႇပႃးဝတ်ႉသီၶွင်ႇ 600 ၼႆႉ ပဵၼ် 8,700 ၼႆၼေႃႈ။ ယဝ်ႉၵေႃႈ ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈ ပေႃးမႃးၸၢင်ႈတၢင်းၶႃႈ ဝႆႉဝၢင်းၸႂ်လႆႈၶႃႈ။ မိူၼ်ၸိူင်ႉ တေၶူၼ်ႉတဝ်ႁႃၶႃႈၼႆၼေႃႈ ၶဵၼ်ၵႂႃႇသိုဝ်ႇၸိုၼ်ႈလၢႆးၼႆၵေႃႈ မၼ်းတေၶိုၼ်ႈၵူႈၽၢႆႇ။ ၵူၺ်းၵႃႈ ၶႃႈတေၸႂ်ႉၽဵတ်ႉဢၼ်လႂ်ၼႆ ပေႃးပီႈၼွင်ႉၶဝ်ၶိုၼ်းၵပ်းသိုပ်ႇမႃးၼႆ ၶႃႈၵေႃႈတေလၢတ်ႈဝႃႈ ၶႃႈၸႂ်ႉၽဵတ်ႉဢၼ်ၼႆႉဢၼ်ၼႆႉၼႆၼေႃႈ။ ၽဵတ်ႉၶႃႈၼႆႉ ပေႃးၶဵၼ်ၵႂႃႇသိုဝ်ႇၸိုၼ်ႈလၢႆးၼႆ မၼ်းတေမီးၼမ်ၼႃႇ။ မၼ်း မၢင်ၸိူဝ်းၵေႃႈတေၵပ်းသိုပ်ႇၶႃႈလႆႈ မၢင်ၸိူဝ်းၵေႃႈဢမ်ႇၵပ်းသိုပ်ႇၶႃႈလႆႈၼႆ ယွၼ်ႉပိူဝ်ႈသင်လႄႈ သမ်ႉႁဵတ်းၸိူင်ႉၼၼ်ဝႆႉၼႆၼေႃႈ။ ၶႃႈ တူဝ်တႅၼ်းၶႃႈ မိူၼ်ၼင်ႇပီၵၢႆမီး 40 ပၢႆ ပီၼႆႉတႄႉၵေႃႈ တူဝ်တႅၼ်းၶႃႈ တိုၵ်ႉမီးမွၵ်ႈ 12 ၵေႃႉၼႆၵူၺ်းၶႃႈၼေႃႈ။ ၼိုင်ႈၵေႃႉ မၢင်ၵေႃႉၵေႃႈလႆႈ 100 ပၢႆ မၢင်ၵေႃႉၵေႃႈလႆႈ 70 ပၢႆ မၢင်ၵေႃႉၵေႃႈလႆႈ 30 ပၢႆၼေႃႈ။ ယူႇတီႈသုၼ်ႇတူဝ်ၶႃႈတႄႉ တိုၵ်ႉႁႃလႆႈ 27 ၵေႃႉၶႃႈဝႃႈ။ ၵူၺ်းၵႃႈ ၶႃႈၶဝ်သမ်ႉ ဢဝ်တၢင်းလႂ်ၼႆၼေႃႈ ဢဝ်ၵမ်ႈၼမ် ႁဝ်းပၼ်ႁႅင်းတၢင်းတူဝ်တႅၼ်းႁဝ်း။ မိူၼ်ၼင်ႇၸိူဝ်းၵူၼ်းႁဵတ်းဝတ်ႉတီႈၶႃႈ မိူဝ်ႈပူၼ်ႉမႃးပီၵၢႆၼၼ်ႉၼႃႇ ဢၼ်ပဵၼ်ၵူၼ်းၶႃႈ တမ်းပႆႇလႆႈဢေႇၵသၢၼ်မၼ်း တူဝ်တႅၼ်းၶႃႈ ဢမ်ႇလႆႈဢွၼ်တၢင်းဢႃႈ။ ၶႃႈတေ ဢမ်ႇၸႂ်ႈဝႃႈ ဢမ်ႇပၼ်ၼၼ်ႉၼႃႇၼေႃႈ မၼ်းတေၵႂႃႇၵၼ် 3 ဝၼ်း ၶႃႈတေၶႄႉပၼ်ၼႂ်းၼႃႈ မၼ်းတေဢုပ်ႇငၢႆႈ ၶႃႈတေၶႄႉပၼ်တူဝ်တႅၼ်းၶႃႈ။ သူၼ်ႇတႃႇၵူၼ်းၶႃႈၼၼ်ႉၵေႃႈ ၶဝ်ၵေႃႈယုမ်ႇယမ်ဝႆႉဝၢင်းၸႂ်ၶႃႈ ၶဝ်ၵေႃႈမႃးၸၢင်ႈၶႃႈ။ ၵမ်ႈၽွင်ႈ ၸိူဝ်းၶဝ်မႃးဢဝ်လႆႈတီႈႁိူၼ်းၼႆႉၶႃႈ ၶႃႈၵေႃႈဢဝ်ပၼ်ၼေႃႈ ဢဝ်မႃးဢဝ်ဢေႇၵသၢၼ်တီႈႁွင်ႈတီႈႁိူၼ်းႁဝ်းၼႆႉ ဢၼ်ပဵၼ်တၢင်းတူဝ်မႃးၵပ်းသိုပ်ႇၶႃႈ တူၺ်းတူင်ႇၵေႃႈၶႃႈပၼ်။ ၵမ်းၼႆႉ ပေႃးဝႃႈမႃးဢဝ်လႆႈ ႁႂ်ႈၶႃႈသူင်ႇပၼ်ၼႃႇ ၶႃႈၵေႃႈတေလၢတ်ႈဝႃႈ ဢေႃႈ ပႂ်ႉပၼ် 3 ဝၼ်း ၶႃႈပႆႇတၼ်းသူင်ႇ တိုၵ်ႉၶႄႉယူႇ ပေႃးဝႃႈပီႈဢမ်ႇပႂ်ႉလႆႈၼႆ မႃးဢဝ်ဢႃႈၼႆ ႁဝ်းတေႁဵတ်းၸိူင်ႉၼၼ်ၼေႃႈ။ မၢင်ၸိူဝ်းၶဝ်ၵေႃႈဝႃႈ ဢေႃႈ 3 ဝၼ်းၵေႃႈပႂ်ႉလႆႈဢေႃႈၼႆ ၶဝ်ၵေႃႈတေႁဵတ်းၼႆ။ ဢမ်ႇၸႂ်ႈဝႃႈ မၢင်တီႈမၢင်တၢင်းၼႆႉ ပေႃးဝႃႈလုၵ်ႈၶႃႉၶဝ်ၵမ်းသိုဝ်ႈၼႆ ၶဝ်တေဢဝ်ပဵၼ်လုၵ်ႈၶႃႉၶဝ်ၵမ်းသိုဝ်ႈၼႃႇ။ ပေႃးဝႃႈပဵၼ်တူဝ်တႅၼ်းၼႆ ၶဝ်တေဝႆႉထီႉလင်ၸႃႉ။ သူၼ်ႇတႃႇတၢင်းၶႃႈၼႆႉသမ်ႉ ပၼ်ႁႅင်းတူဝ်တႅၼ်းၶႃႈ ၵူႈၸလႄႈၶႃႈ ပၼ်ႁႅင်းတူဝ်တႅၼ်းၶႃႈ ပၼ်ႁႅင်းသၢႆငၢၼ်းၶႃႈၼႆၼေႃႈ။ ဢေႃႈ ဢၼ်ၶႂ်ႈလၢတ်ႈတႄႉၵေႃႈ ပေႃးရိသတ်းႁဝ်းၶႃႈ ယုမ်ႇယမ်ဝႆႉဝၢင်းၸႂ်လႆႈ ဢၼ်ပဵၼ်တူဝ်တႅၼ်းႁဝ်းၶႃႈၼၼ်ႉ မေႃလိၵ်ႈၼိုင်ႈမဵဝ်းၵူၺ်းၼႆၵေႃႈ ႁဵတ်းလႆႈၼေႃႈ။ မေႃလိၵ်ႈတႆးၵေႃႈလႆႈ မေႃလိၵ်ႈထႆးၵေႃႈလႆႈ လိၵ်ႈမၢၼ်ႈၵေႃႈလႆႈ လိၵ်ႈဢင်းၵိတ်ႉၵေႃႈလႆႈ။ သူၼ်ႇတႃႇပွင်ႇၶျႃႇ ပိၼ်းငိုၼ်းသူတ်း ၸႃႉၵႂႃႇၸိူဝ်းၼႆႉ ၶႃႈႁဵတ်းပၼ်မူတ်းၶႃႈၼေႃႈ။ ၶႃႈဢမ်ႇလႆႈလိူတ်ႇလွၼ်ႉမႆႈၸႂ်သင်ၼႃႇ။ တေႃႇၼင်ႇၵူၼ်းမီးဢသၢၵ်ႈယႂ်ႇၵေႃႈ တင်းပဵၼ်တူဝ်တႅၼ်းၶႃႈလႆႈၼေႃႈ။ ယွၼ်ႉသင်လႄႈ သမ်ႉမႃးဝႃႈၼႆၼႃႇ သမ်ႉမႃးလၢတ်ႈၸိူင်ႉၼႆၼႃႇ ၶႃႈၶႂ်ႈႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းလဵၼ်ႈၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ ၾဵတ်ႉၼႆႉ ႁႂ်ႈမေႃလဵၼ်ႈ ပုင်ႇတႅၵ်ႈ ယူႇတီႈမိူင်းတႆးသေ ပႆႇမႃးမိူင်းထႆးၼႆႉ ပေႃးႁူႉဝႃႈ ပေႃးၵေႃႉယႂ်ႇမႃး ဢသၢၵ်ႈ 18 19 တေဢွၵ်ႇၼွၵ်ႈမိူင်းၼႆႉ လူဝ်ႇၶတ်းၸႂ်သၢင်ႈ ႁႂ်ႈၸိုဝ်ႈသဵင်ၸဝ်ႈၵဝ်ႇ လင်လင်ဝႆႉၼႂ်းၼႅတ်ႉ ၼႂ်းၾဵတ်ႉ ၼႂ်းယူႇထုပ်ႉ ၼႂ်းဢွၼ်ႇလၢႆး ၸႃႉၶဝ်ၸိူဝ်းၼႆႉ။ ပေႃးၸဝ်ႈၵဝ်ႇၸိုဝ်ႈသဵင်လင်ၼႃႇ ၸဝ်ႈၵဝ်ႇလူဝ်ႇမေႃႁႃငိုၼ်းၼႃႇ။ မိူၼ်ၼင်ႇၶႃႈပၼ်ႇမႃးလၢႆလၢႆၵေႃႉၶႃႈၼႃႇ ဢၼ်လၢတ်ႈမိူၵ်ႈလၢတ်ႈလိူင်ႇယူႇၸိူဝ်းၼႆႉ ဢၼ်မီးလုၵ်ႈၶႃႉယူႇၸိူဝ်းၼႆႉၼႃႇ ၶႃႈပၼ်ႇၶိုၼ်ႈမႃးၶႃႈၼႃႇ ဢၼ်မေႃႁႃငိုၼ်းၼႆႉ မီးသၢမ်သီႇၵေႃႉၶႃႈ ၶႃႈပၼ်ႇၶိုၼ်ႈမႃး။ ယဝ်ႉၵေႃႈ သုၼ်ႇတူဝ်ၶဝ် ၶဝ်ဢမ်ႇယၢမ်ႈႁဵတ်းၼၢႆးၼႃႈၼႃႇ ၶႃႈပၼ်ႇတိုဝ်ႉတၢင်းၵႂႃႇ ၵူၼ်းမိူင်းမီးထဝ်ႈၼႆႉ ၶႃႈပၼ်ႇၶိုၼ်ႈမႃးၼႆႉ မီးပဵၼ်ၸဵတ်းပႅတ်ႇၵေႃႉ ၵူၺ်းၵႃႈ ဢမ်ႇၸႂ်ႈၵူၼ်းဝၢၼ်ႈႁဝ်းၶႃႈ ဝၢၼ်ႈလွၵ်းလူင်ၶႃႈၼႃႇ။ ၵူၼ်းဝၢၼ်ႈလွၵ်းလူင်လႃႇ ဢမ်ႇပၼ်ႇၶိုၼ်ႈၼႃႇၼႃႇ ပၼ်ႇဢဝ် ပၼ်ႇမႃးသၢမ်သီႇၵေႃႉ မၼ်း ၶဝ်ႁွင်ႉဝႃႈ ၽွၼ်းသဝၼ် ၽွၼ်းသဝႅင်ၼႃႇၼေႃႈ။ မၼ်း ပေႃးဢမ်ႇမီးဝႃႇသၼႃႇမၼ်းၼႃႇ ၵေႃႈ မၼ်းၵေႃႈဢမ်ႇႁဵတ်းလႆႈ တႃႇတေလၢတ်ႈၵႂႃႇတၢင်းၼႃႈၼၼ်ႉၼႃႇ မၼ်းၽၢၼ်ႇလွင်ႈႁဝ်းၶႃႈ ယဝ်ႉၵေႃႈ ပၢႆးဝူၼ်ႉဢမ်ႇလႅတ်းၼႃႇ မၼ်းႁဵတ်းလႆႈ။ မိူၼ်ၼင်ႇ ပုင်ႇတႅၵ်ႈ ၵူၼ်းမိူင်းမိတ်ႈၼႆႉၼေႃႈ ၵူၼ်းဝၢၼ်ႈပုင်ႇၵၢင်ၼၼ်ႉၼႃႇ ၶႃႈပၼ်ႇၶိုၼ်ႈမႃး ၵူၼ်းဝၢၼ်ႈဢုမ်ႈၸိူဝ်းၼႆႉ ဢမ်ႇယၢမ်ႈႁဵတ်းၼၢႆးၼႃႈၼႃႇ ၶႃႈပၼ်ႇၶိုၼ်ႈမႃးၶႃႈၼႃႇ။ ယဝ်ႉၵေႃႈ မီးလၢႆလၢႆတၢင်း လၢႆလၢႆတီႈၶႃႈ။ မိူၼ်ၼင်ႇ ပီႈၼွင်ႉၵျွၵ်ႉမႄး မီးပဵၼ်သွင်သၢမ်ၵေႃႉၶႃႈၼေႃႈ ၶဝ်ဢမ်ႇယၢမ်ႈႁဵတ်းၼၢႆးၼႃႈႁႂ်ႈပေႃး ၶဝ်ဢမ်ႇယၢမ်ႈႁဵတ်းပွႆးၸႃးႁႂ်ႈပေႃး ၶႃႈပၼ်ႇၶိုၼ်ႈမႃးၼႃႇ တေႃႇၶဝ်ပေႃးလႆႈယိပ်းငိုၼ်းႁူဝ်သႅၼ်ၶႃႈၼႃႇ။ ၵမ်းၼႆႉ လွၵ်းလၢႆးပၼ်ႇၶိုၼ်ႈႁဵတ်းႁိုဝ်လႃႇၼႃႇ ၶႃႈတေႁဵတ်းပဵၼ်သတိၵ်ႉၵိူဝ်ႇ သတိၵ်ႉၵႃႇ ၵမ်ႈၼမ်ၶႃႈတေဢမ်ႇတႅမ်ႈၸိုဝ်ႈၶႃႈ မၢင်ဢၼ်ၵေႃႈတေတႅမ်ႈ ပေႃးဝႃႈတီႈၶႃႈဢမ်ႇတႅမ်ႈၸိုဝ်ႈၶႃႈၼၼ်ႉၼႃႇ ၶႃႈတေလူင်းမၢႆၾူၼ်းၶႃႈ ယဝ်ႉၵေႃႈပဵၼ်ႁၢင်ႈၶႃႈ ၶဝ်ဢဝ်လူင်းလႆႈမူတ်း။ ပေႃးၶဝ်ဢဝ်လူင်းၼႆ ၶဝ်ၵေႃႈဝႃႈႁဝ်းပဵၼ်တူဝ်တႅၼ်းၵၼ် ပဵၼ်တီႈလဵဝ်ၵၼ် ယဝ်ႉၵေႃႈ ပေႃးမႃးႁဵတ်းတၢင်းႁဝ်း ၵႃႈၶၼ်ၵေႃႈတၢၼ်ႇၵၼ် ၵူၺ်းၵႃႈ ပေႃးမႃးႁဵတ်းတၢင်းႁဝ်း မၢႆပွင်ႇဝႃႈ ပၼ်ႁႅင်းႁဝ်းၼႆ ၸဝ်ႈၵဝ်ႇၸိူဝ်းၼႆႉ ၶဝ်ၸိူဝ်းၼႆႉၵေႃႈ ၸွႆႈၶႃႈၼေႃႈ။ ဢၼ်ၶႃႈၶႂ်ႈလၢတ်ႈတႄႉၵေႃႈ တွၼ်ႈတႃႇၼွင်ႉၼွင်ႉႁဝ်း ပီႈပီႈႁဝ်း ယူႇတီႈမိူင်းတႆးသေၵေႃႈလီ ယူႇတီႈမိူင်းထႆးသေၵေႃႈလီၼႆ မိူဝ်ႈၼႆႉ ၸႃႉဝၢင်းၵႂႃႇ ၸိူဝ်ႉၽၼ်းမၼ်းၼေႃႈ။ မိူဝ်းၼႃႈမႃး ပီသွင်ပီၼႆႉ ႁႂ်ႈပေႃးလႆႈၵိၼ်မၢၵ်ႇမၼ်းၼႆႉ ၸႃႉၵႂႃႇၸိူဝ်းၼၼ်ႉၼႆႉ ႁဝ်းလူဝ်ႇမီးၵၢၼ်ႁၢင်ႈႁႅၼ်းဝႆႉ။ ဢၼ်ၶႃႈၶႂ်ႈၼႄၼွင်ႉၼွင်ႉၶဝ် ၸိူဝ်းဢၼ်လဵၼ်ႈၾဵတ်ႉပုၵ်ႉ ယူႇထုပ်ႉ လဵၼ်ႈၼိူဝ်ဢွၼ်ႇလၢႆး ၸႃႉၵႂႃႇၸိူဝ်းၼႆႉၶႃႈၼေႃႈ တိၵ်ႉတွၵ်ႉ ၸႃႉၵႂႃႇၸိူဝ်းၼႆႉၼႆႉ ႁႂ်ႈမေႃသၢင်ႈတူဝ်တူၼ် ႁႂ်ႈမေႃသၢင်ႈလၢႆးလႆႈ ပုင်ႇတႅၵ်ႈၼႆႉ ပေႃးဝႃႈၵေႃႉယႂ်ႇမႃး ဢၼ်တေႁႃငိုၼ်းၼႆႉၼေႃႈ မိူဝ်ႈလဵဝ်ၸဝ်ႈၵဝ်ႇလဵၼ်ႈၾဵတ်ႉပုၵ်ႉဝႆႉ ၸဝ်ႈၵဝ်ႇတိုၵ်ႉလႆႈဢသၢၵ်ႈ 15 ၼႃႇ ဢသၢၵ်ႈ 18 19 မေႃဢဝ်ႁၢင်ႈႁၢင်ႈလူင်းၼႆႉ ဢဝ်ႁၢင်ႈၶႃႈလူင်းၵေႃႈလႆႈ ပုင်ႇတႅၵ်ႈၼႃႇ။ ပေႃးဢဝ်ႁၢင်ႈၶႃႈလူင်းၼႃႇ ပေႃးၸိုဝ်ႈသဵင်ၸဝ်ႈၵဝ်ႇလူင်လၢင်မႃးၼႃႇ ၸဝ်ႈၵဝ်ႇလူဝ်ႇလႆႈမေႃႁႃငိုၼ်းၼႃႇ။ ပေႃးၸိုဝ်ႈသဵင်လင်ဢႃႇ မေႃႁႃငိုၼ်းၼႃႇ ယုၵ်ႉတူဝ်ယၢင်ႇ မိူၼ်ၼင်ႇလုင်းဢွင်ႇၶဝ် ပႃႈၶမ်းၶဝ် မိူၼ်ၼင်ႇၼၢင်းပူၶဝ်ၼႃႇ မေႃႁႃငိုၼ်းၸွမ်းၼိူဝ်လၢႆးၼႆႉၵေႃႈ လင်ၵႂႃႇၵေႃႈ မၼ်းၵေႃႈမီးလွင်ႈႁၢင်ႈၼေႃႈ။ ၵေႃႈၶႂ်ႈပၼ်ၶေႃႈဝူၼ်ႉ ၵူၺ်းၵႃႈ ယွၼ်ႉႁၢင်ႈလႄႈ မႃးလၢတ်ႈၼႄၸိူင်ႉၼႆၼႃႇ ၶႂ်ႈလၢတ်ႈလႄႈလၢတ်ႈၸႂ် ၶႂ်ႈႁႂ်ႈပီႈၼွင်ႉႁဝ်းၶဝ် မီးၵိၼ်ၼေႃႈ မီးယမ်ႉ ယဝ်ႉၵေႃႈ ၼိူဝ်ဢွၼ်ႇလၢႆးၼႆႉ မၼ်းမိူၼ်ၸိူင်ႉၼင်ႇ မၢင်ႁဵင်ငိုၼ်းထႆး မၢင်မိုၼ်ႇငိုၼ်းမၢၼ်ႈ လႅၼ်ႈၼိူဝ်ၸွမ်းၵၢင်ႁၢဝ်ၼၼ်ႉၼႃႇ ႁဝ်းလူဝ်ႇလႆႈမေႃ လၢႆးႁၢင်ႈႁဵဝ်ႈႁၢင်ႈၶိုမ်း ႁႂ်ႈမၢင်ႁဵင်ငိုၼ်းထႆး မၢင်မိုၼ်ႇငိုၼ်းမၢၼ်ႈၼၼ်ႉ ပေႃးမႃးၶမ်ႁဵဝ်ႈႁဝ်း ႁဝ်းတေႁဵတ်းႁိုဝ်ၼႆ ငဝ်းလၢႆးမိူဝ်ႈလဵဝ်သေဢမ်ႇဝႃႈ ငဝ်းလၢႆးမိူဝ်းၼႃႈသေဢမ်ႇဝႃႈ ၽႂ်ႁူႉလိၵ်ႈမၼ်းသႃႇ ၽႂ်မေႃၶွမ်ႇပိဝ်ႇတႃႇမၼ်းပူၼ်ႉ ၽႂ်မေႃဝူၼ်ႉ ၵႂႃႇၸွမ်းၸဝ်ႈလူတ်ႉၸဝ်ႈၵႃး ၵႂႃႇၸွမ်းၵုင်ႇမၼီႇၸဝ်ႈပွႆးၸႃးဝႃႈ ပေႃးပႂ်ႉၵိၼ်တိုၵ်းႁႆႈလွၵ်းၼႃးတႄႉ ၵမ်းတႄႉ ယင်းၵေႃႈ ၽူၼ်မႃးႁႅင်းဝႃႈ ၵမ်းၽႃႉလႅင်ႉဝႃႈ ၵမ်းၼႆႉလႆႈမႃးပဵၼ်လၵ်ႉၸုတ်ႇပုမ်ၶဝ်ႈဢႃႈၼႃႇ ယႃႇႁႂ်ႈလႆႈပဵၼ်ၸိူင်ႉၼၼ်။ ပေႃးႁဵတ်းၵၢၼ်ၼိူဝ်လႅင်းၼႆႉ ႁဝ်းႁဵတ်းၼိုင်ႈၵေႃႉၵူၺ်းၼႆႉ တၢင်ႇပိူၼ်ႈႁဵတ်းပဵၼ် 10 ၵေႃႉ 20 ၵေႃႉၶႃႈၼေႃႈ။ မိူၼ်ၼင်ႇတူဝ်ၶႃႈၼႃႇ ၶႃႈႁဵတ်းၵၢၼ်ၼိူဝ်လႅင်းမႃး တင်ႈတႄႇပီ 2019 မႃး တေႃႇပေႃးထိုင်ပီ 2025 ၼႆႉၼေႃႈ ဢၼ်ၶႃႈႁၼ်ၽွၼ်းလီယိင်ႈၵႂႃႇ ၵေႃႈ ၶႃႈၶႂ်ႈဝႃႈ လႆႈဝႃႈ ဢမ်ႇၸႂ်ႈ ပေႃးၶႃႈႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈ ႁဵတ်းၵၢၼ်ၵႃႈႁႅင်းလၢႆဝၼ်းၵၼ်ၼႆႉ ၶႃႈမႃးလႆႈထိုင်ပဵၼ်ၶၼၢတ်ႈၶႃႈၼေႃႈ။ ယဝ်ႉၵေႃႈ မိူဝ်ႈၵူႈပွၵ်ႈၵေႃႈ ၶႃႈၵႆႉလႆႈၺႃး ပေႃးၶႃႈႁဵတ်းၵၢၼ်ၸိူင်ႉၼၼ်ၼႆႉ ပေႃႈမႄႈၶႃႈ ပီႈၼွင်ႉၶႃႈ မႂ်းယႃႇႁဵတ်းၼႃႇမႂ်း ပေႃးမႂ်းဢမ်ႇလႅတ်းမႃး မႂ်းမၢတ်ႇၼီႈမႃးတႄႉ ၵမ်းၸွႆႈတႅၼ်းၼႃႇၼႆၼေႃႈ။ ၵမ်းၼႆႉ ပေႃးႁဝ်းႁႃငိုၼ်းလႆႈ ပၼ်ၼမ်ၼမ်မႃး ပီႈၼွင်ႉႁဝ်းဝႃႈ ပေႃႈမႄႈႁဝ်းဝႃႈ ၼႆၼေႃႈ ၵူၼ်းၽၢႆႇလင်ႁဝ်းဝႃႈ ႁဝ်းမႃး ဢူဝ်ႈ မႃးလႅတ်း ၵမ်းၼႆႉ ပေႃးဝႃႈႁဝ်းမၢတ်ႇၼီႈမႃးၼႃႇ မိူၼ်ၼင်ႇမိူဝ်ႈပီပူၼ်ႉမႃး တေႃႇဝတ်ႉၼႆႉ ၶႃႈတင်းမၢတ်ႇၼီႈဝႆႉ မွၵ်ႈ 1,800,000 ၼၼ်ႉၼႃႇ ငိုၼ်းထႆးၵၼ်ၼႃႇ 1,800,000 ပေႃးၼပ်ႉငိုၼ်းမၢၼ်ႈ တူၵ်းၵႃႈႁဝ်းၶႃႈ 1 လၢၼ်ႉ ငိုၼ်းထႆးၼႆႉ ပေႃးတူၵ်းငိုၼ်းမၢၼ်ႈၼႆႉ ၶႃႈၵႆႉဝႃႈ လႆႈဝႃႈ ဢမ်ႇၸႂ်ႈႁဵင်သွင်ပၢၵ်ႇသႅၼ်ၼႆႉ ႁမ်ႉမၢတ်ႇ 1,800,000 ၼႃႇ သႅၼ်ပွင်းငိုၼ်းမၢၼ်ႈၼႃႇ ၶႃႈမၢတ်ႇၼီႈဝႆႉ မွၵ်ႈ 2000 ပၢႆၼႃႇ။ ၸိူဝ်းဢၼ်ယၢမ်ႈလႆႈၵိၼ်ငိုၼ်းၸမ်ၶႃႈ ဢၼ်ၶႂ်ႈပၼ်ႁႅင်းၶႃႈၼၼ်ႉ ႁမ်ႉဝႃႈ ၵဝ်ဝၢင်းမႂ်း မႂ်းယႃႇႁဵတ်းၼႆၼေႃႈ။ ၵူၺ်းၵႃႈ ပေႃးဝႃႈပဵၼ်ၽူႈမီးတၢင်းႁူႉတႄႉ ၶဝ်တေဝႃႈ မီးမိူဝ်ႈလႆႈၵေႃႈ မီးမိူဝ်ႈသူးမိူဝ်ႈ ယဝ်ႉၵေႃႈ ယႃႇၸႂ်လဵၵ်ႉၼႆၼေႃႈ။ ယုၵ်ႉတူဝ်ယၢင်ႇတူဝ်တႅၵ်ႈ မိူဝ်ႈၸဝ်ႈႁဝ်းၸဝ်ႈသုၶမ်း တိုၵ်ႉၽိုၵ်းႁေႃးတြႃးၼၼ်ႉ ပေႃႈမႄႈမၼ်းၸဝ်ႈ ထွမ်ႇတြႃးၸဝ်ႈၼၼ်ႉ ႁေႃးၶႅမ်ႉၶႅမ်ႉယဝ်ႉ ႁေႃးၶတ်းၸႂ်ၵႂႃႇ လုၵ်ႈဢိူၺ်း ၼႆၼေႃႈ ပိူၼ်ႈၼၼ်ႉၼႃႇ။ ယုၵ်ႉတူဝ်ယၢင်ႇ ပိူင်တႅၵ်ႈၼေႃႈ ၸဝ်ႈယွတ်ႈသိုၵ်းႁဝ်း ၶဝ်တေၵႂႃႇၶဝ်ႈၼႃႈသိုၵ်းၼႆႉ မႄႈပၼ်ႁႅင်း ၵႂႃႇႁဵတ်းၵၢၼ်တွၼ်ႈတႃႇၸိူဝ်ႉၸၢတ်ႈဢေႃႈ ႁဵတ်း ႁႂ်ႈလႆႈပဵၼ်တွၼ်ႈတႃႇၸိူဝ်ႉၸၢတ်ႈၼႃႇ။ ၽွင်းယၢမ်းၶဝ်ဢွၵ်ႇၵႂႃႇထိုင်ၼႃႈသိုၵ်းၼၼ်ႉ မႄႈၶဝ်ၼႆႉ လၵ်ႉလွမ်ႁႆႈၼႃႇ။ တီႈၼႆႈၼႆႉၵေႃႈ မိူၼ်ၵၼ်ၵေႃႈ ၵူၼ်းႁဝ်းၶႃႈ ႁႃၸဝ်ႉၵိၼ်ၶမ်ႈ ယဝ်ႉၵေႃႈ ၼင်ႇႁိုဝ်ပေႃးတေလႆႈမၢၵ်ႈမီးၼၼ်ႉၼႃႇ ၶႃႈၶႂ်ႈလၢတ်ႈတႄႉၵေႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ပဵၼ်ပိူင်ယႂ်ႇ လူဝ်ႇလႆႈမေႃပၼ်ႁႅင်း လုၵ်ႈႁဝ်းလၢၼ်ႁဝ်းၶႃႈၼႃႇ။ မိူၼ်ၼင်ႇ ၶႃႈမႃးလႆႈၶၢဝ်းယၢမ်းၼႆႉၼႃႇ ၶႃႈ ၶႂ်ႈဝႃႈလႆႈဝႃႈ ဢမ်ႇၸႂ်ႈၼႃႇ ၶႃႈယုမ်ႇတူဝ်ၵဝ်ႇႁႄ ယဝ်ႉၵေႃႈ ဢဝ်ထွမ်ႇၵႂၢမ်းၽြႃးပဵၼ်ၸဝ်ႈႁႄ ၶႃႈၸင်ႇမႃးလႆႈၼေႃႈ။ ၶႃႈဝူၼ်ႉၸိူင်ႉႁိုဝ်ၼႆ ၶႃႈဝူၼ်ႉဝႃႈ ၽြႃးပဵၼ်ၸဝ်ႈ တေပဵၼ်ၽြႃးလႆႈၼၼ်ႉၼႃႇ မၼ်းထွမ်ႇလုၵ်ႈထွမ်ႇမေး ထွမ်ႇမႄႈထွမ်ႇပေႃႈႁႄ လၵ်ႉဢွၵ်ႇပၢႆႈၵႂႃႇၵၢင်ၶိုၼ်းႁႄ ၵႂႃႇတေႃးထွၵ်ႈၼႃႇ။ တေႃႇပေႃးပဵၼ်ၽြႃးမႃးၼႆ ပၼ်ၼႃႇ ၽြႃးပဵၼ်ၸဝ်ႈဝႃႈယၢပ်ႇဝႃႈ ပိူင်ဝႃႈယၢပ်ႇယင်ႉ ၵူၼ်းတင်းမိူင်းသမ်ႉဝႆႈၼႆၶႃႈ။ ဢဝ်ဢၼ်ၼႆႉႁႄလႄႈ မၵ်းမၼ်ႈပၼ်ႇၵႅၼ်ႇၼႂ်းၸႂ်ၶႃႈႁႄလႄႈ တေႃႇၶႃႈပေႃးမႃးထိုင်ၶၢဝ်းယၢမ်းၼႆႉၼႃႇ။ ပေႃႈမႄႈၶႃႈ ၶဝ်ၵေႃႈယၢမ်ႈသူင်ႇမိုဝ်း လုၵ်ႈလၢင်းၶႃႈ ၶဝ်ၵေႃႈလဵင်ႉလႆႈသင်သင်ၼႆႉ ၽိူဝ်ႇထိုင်ၶႃႈလူမ်ႉမႃးၼႃႇ မၢင်ၸိူဝ်းၵေႃႈဝႃႈ ဢူဝ်ႈ မီးၼီႈပဵၼ် လၢၼ်ႉၸဵတ်း လၢၼ်ႉပႅတ်ႇသႅၼ်ၼႆႉ ၵႂႃႇႁိုဝ်ဝႃႈၼႆၼႃႇ။ ၵူၺ်းၵႃႈ ဢၼ်ၼီႈၸိူဝ်းၼႆႉတႄႉ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၵႃႈဝၢတ်ႇပိူၼ်ႈၼႆႉ ၶႃႈၸႃႉၵဵပ်းမႃးၶိုင်ႈၼိုင်ႈ ၵမ်ႈၽွင်ႈၵေႃႈ လႆႈၵဵပ်းမႃး 3000 ၸိူဝ်းၼႆႉ မၢင်ၸိူဝ်းၵေႃႈ ၵပ်းသိုပ်ႇႁႃဢမ်ႇလႆႈၼႆလႄႈ ဢဝ်ငိုၼ်းတူဝ်ၵဝ်ႇၼႆႉ လွင်ႈၵႂႃႇ လႆႈၶၢႆၶမ်းၸဝ်ႈၵဝ်ႇႁႄ သၢႆတႅၼ်းၵႂႃႇၼႃႇ။ ထဝ်ႈၵပ်းဝႃႈ ပေႃးမႃးၶိုၼ်းဝူၼ်ႉမူတ်းမူတ်းၼႃႇ ၶၢႆၶမ်းၵႂႃႇလႄႈသင် ယဝ်ႉၵေႃႈ ဢၼ်ၵူႈလွင်ႈလွင်ႈ ဢၼ်ဢဝ်ဝၵ်းတီႈ ၵတ်းသႂ်ႇတီႈမႆႈလႄႈသင်ၼႃႇ လႆႈဝႃႈ ဢၼ်တေႃႇဝၢတ်ႇပီၼႆႉၼႃႇ ၶႃႈလၢတ်ႈဝႃႈ ႁူဝ်ပၢၵ်ႇတဵမ် ဢမ်ႇမျၢတ်ႈၼႆၵေႃႈ ဝႃႈလႆႈၶႃႈၼႃႇ။ တေႃႇဝၢတ်ႇပီၼႆႉ မၼ်းသုမ်း တီႈမၼ်းသုမ်းၼႃႇ မၼ်းသုမ်းၵႃႈလႂ်လႃႇၼႃႇ။ မၢင်ၸိူဝ်းလူဝ်ႇလၢႆးငၢၼ်းတူဝ်ႁဝ်း ဢမ်ႇထူဝ်းႁႃႁဝ်း ၵႂႃႇလၢႆးငၢၼ်းပၼ်ႁဝ်း ၶဝ်ႁမ်ႉလၢႆးငၢၼ်းဢွၼ်ႇလၢႆးၼႆဝႃႈ ၼႆၵေႃႈ ႁဝ်းသုမ်းၼေႃႈ။ မၢင်ၸိူဝ်းႁမ်ႉ ႁဝ်းၵပ်းသိုပ်ႇ ယွၼ်းငိုၼ်းၶဝ် ၶဝ်ဢမ်ႇၸၢႆႇပၼ်ႁဝ်း။ ပေႃးတေဝႃႈ ႁဝ်းဢမ်ႇတေႃႇပၼ် သူဢမ်ႇၸၢႆႇပၼ်ထႅင်ႈၶိုင်ႈၼႆၵေႃႈ ႁဝ်းႁမ်ႉၵူဝ်ၸိုဝ်ႈသဵင်ႁဝ်းသုမ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ႁူႉတႄႉႁူႉဝႃႈ ၸဝ်ႈၵဝ်ႇတေမီးလၢႆးလႆႈ တီႈဢၼ်ထႅင်ႈၶိုင်ႈၼိုင်ႈၼႆ ပိူၼ်ႈပၼ်ၼႃႇ။ ၵႃႈတေ ၵႃႈဝၵ်ႉမႃးႁႃလႆႈ ၼင်ႇၵႃႈပွင်ပဵၼ်လႆႈၼၼ်ႉၼႃႇ လႆႈၽုၵ်ႇသႂ်ႇ ၽုၵ်ႇသႂ်ႇၼေႃႈ။ ၵွပ်ႈၼၼ်လႄႈ လႆႈဢဝ်ၵႂႃႇ ပေႃးဝႃႈ ဝၢတ်ႇပိူၼ်ႈလႆႈမႃးၼႆၵေႃႈ ငိုၼ်းသုၼ်ႇၼၼ်ႉ ဢၼ်ၸဝ်ႈၵဝ်ႇၸႅၵ်ႇၵႂႃႇၼၼ်ႉ မၼ်းၵေႃႈတေလႆႈၶိုၼ်းယူႇၼႃႇ။ ၵေႃႈၶႂ်ႈမႃးလၢတ်ႈၸိူင်ႉၼၼ်ၼေႃႈ။ မိူၼ်ၼင်ႇၶႃႈတႄႉၵေႃႈ မိူဝ်ႈပူၼ်ႉမႃးၼေႃႈ ဝႃႈၶႃႈမီးၼီႈလၢၼ်ႉၸဵတ်းသႅၼ် ၶႃႈဢမ်ႇၸၢင်ႈႁဵတ်းႁိုဝ်ၼႆ ပီႈၼွင်ႉဢူၺ်းၵေႃႉၵမ်ႈၽွင်ႈ ပေႃးဢမ်ႇၶႂ်ႈလၢတ်ႈတေႃႇၼႃႇ ၵူဝ်ယွၼ်းယိမ်ငိုၼ်းၶဝ်ၼႃႇ။ ၵူၺ်းၵႃႈ ပေႃးထၢမ်ဝႃႈ ႁဝ်းမီးၼီႈၶႃႈၼၼ်ႉၼႃႇ ၸွင်ႇႁဝ်းတိူဝ်ႉၸႂ်ၼႃႇ ႁဝ်းၼိုင်ႈၶႅၼ်းတေလႆႈၶတ်းၸႂ်ဝႃႈ ၼင်ႇႁိုဝ်တေမီးငိုၼ်းၼၼ်ႉ ၸဝ်ႈၵဝ်ႇၼႆႉ မီးၼီႈၼႃႇ ၼႆ တိုၼ်ႇမႃး လူဝ်ႇလႆႈလႅတ်းဢႃႈၼႃႇ လူဝ်ႇလႆႈတႄႉၼၼ်ႉၼႃႇ ၼင်ႇႁိုဝ် ၼီႈၸဝ်ႈၵဝ်ႇၼၼ်ႉ ပေႃးတေပေႇလႆႈဝႆးၼၼ်ႉ တေႁဵတ်းႁိုဝ်ၼႃႇ ၵေႃႈၶတ်းၸႂ်သၢင်ႈၵူႈလၢႆးၵူႈပၢႆး ႁႂ်ႈၸိုဝ်ႈသဵင်ၸဝ်ႈၵဝ်ႇ ပေႃးလူင်လၢင်ၼၼ်ႉၶႃႈၼေႃႈ။ ဢေႃႈၶႃႈ ၶႃႈၶႂ်ႈလၢတ်ႈတႄႉၵေႃႈ ၵူၼ်းႁဝ်းၶႃႈ ပေႃးဢမ်ႇမီးၼီႈၼႆႉ ဢမ်ႇလႅတ်း၊ ပေႃးမီးၼီႈၼႆႉ ၸင်ႇလႅတ်း ၸင်ႇမေႃၽႅတ်းတိၼ်ၽႅတ်းမိုဝ်းၼႆၶႃႈ ၶႂ်ႈဝႃႈၼၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တွၼ်ႈတႃႇဝီႇတီႇဢူဝ်ႇႁဝ်းၼႆႉၵေႃႈ တေလူင်းပၼ်ၵူႈၶျွင်ႈတၢင်း ၸွႆႈတိတ်းတၢမ်းပၼ်ဢိတ်းၶႃႈၼႃႈ။ မႂ်ႇသုင်ၶႃႈ။ ႁၵ်ႉပီႈၼွင်ႉတႆး ႁၵ်ႉႁႅင်းၵၢၼ်တႆး။ သုၼ်ႇတူဝ်ၶႃႈ ၶႃႈပဵၼ်ၵူၼ်းမိူင်းမိတ်ႈ မႃးယူႇမိူင်းထႆးလႆႈ 20 ပီ ပီၼႆႉၶႃႈၼေႃႈ။ ၵေႃႈယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼေႃႈ တီႈပၼ်ႁႅင်းၶႃႈ။ ပႃးတႅမ်ႇၵေႃႉႁၵ်ႉၵေႃႉၸင်းၼေႃႈ ၵေႃႉၸင်းႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇၼႃႈ။ ၵေႃႉႁၵ်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ တွၼ်ႈတႃႇၵၢၼ်ပၢႆးမၢၵ်ႈမီးၼၼ်ႉ ၶႂ်ႈႁဵတ်းသင်ၵေႃႈ ႁႂ်ႈမိူၼ်ၼင်ႇႁူဝ်ဢူၵ်းႁူဝ်ၸႂ်သေၵမ်းတႃႉၼႃႈ။ မႂ်ႇသုင်ၶႃႈ။